ပၢင်တၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်း ၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇ တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ တၢင်းဝူၼ်ႉဢမ်ႇႁူမ်ႇငိုၼ်း ပိုၼ်လၢတ်ႈႁဝ်းယႃႇၶတ်း၊ တၢင်းႁၼ်ဢမ်ႇႁူမ်ႇသဵၼ်ႈ ယႃႇတၢပ်ႇလဵၼ်ႈႁဵတ်းႁူၺ်ႈ၊ တၢင်းၵျၢမ်ႇဢမ်ႇႁူမ်ႇသၢႆ ယႃႇၵႃႉၶၢႆႁူမ်ႇၵုၼ်ႇ၊ တၢင်းၵိၼ်းဢမ်ႇမႃးမိူဝ်ႈသႃႇ တၢင်းၵႂႃႇဢမ်ႇမႃးမိူဝ်ႈတၼ်း၊ တၢင်းတၢႆ ဢမ်ႇပႂ်ႉမီးမႃး၊ ဢႃႇယုဢသၢၵ်ႈ ဢမ်ႇထႃႈၶိင်ႇယၢမ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် လွင်ႈၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၵွပ်ႈပိူဝ်ႈပဵၼ်ဝၼ်းသိၼ်ဝၼ်းၽြႃး ဝၼ်းတႃႇဝုၼ်ပုၼ်ႈၽွၼ်း ႁဝ်းၶႃႈတေလႆႈၵဵဝ်ႇၸႃး ၵၢၼ်လီၵွင်းမူးၵုသူဝ်ႇ ဢရူႇပၢၼ်ႇ ပဵၼ်ၵူၼ်းၼင်ႇႁိုဝ် တႃႇၼတေလီ သီႇလတေမျၢတ်ႈ ၽႃႇဝၼႃႇတေ ႁိူဝ်ႈႁိူင်းပိူင်းသႂ် ၵႂႃႇဝၼ်းတႃႇမိူဝ်းၼႃႈ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၶႅၼ်းတေႃႈ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ၵဵဝ်ႇၸႃးဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ၸွႆႈၵၼ်ႁပ်ႉၶၢမ်ႇတုင်းသုင်သွင်ႇ ထၢပ်ႇထႅင်ႈဢဝ် ပိၼ်ႇၸသီႇလႁႃႈပႃး ၸွမ်းၵၼ် ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုတ်းဝႃႈ ယႂ်ႇၵႅၼ်ႇ ပဵၼ်ၵၢမ်ႇ တူဝ်ၸႂ်လိူၵ်ႈ ၶိုၼ်ႈမိူၵ်ႈလၢမ်းလၢင်ႉ မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ် ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်ႇ သီႇသဵင်ႈ ပုၼ်ႇတေႇ ၼမေႃး။ ၸၼ်ႉတေႃးဝႆႉတီႈၶႃႈ။ ၼင်ႇဢၼ် ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီသေ ပုၼ်ႈတေ ၼမေႃး ယွၼ်းၵၼ်ႇတေႃးဝႆႉၼႆႉ ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတ်ႉတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင် လႅၼ်သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ် ပီႈၼွင်ႉတႆးႁဝ်းၶႃႈသေလႄႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း ၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ ၼႂ်းဝၼ်းသိၼ်ဝၼ်းၽြႃး ၵဵဝ်ႇၸႃး ဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈ ႁပ်ႉၶၢမ်ႇ တူင်ႇသုင်သွင်ထပ်း ထႅင်ႈဢဝ် ပိၼ်ႇၸသီႇလႁႃႈပႃး ၸွမ်းၵၼ်။ ၽူႈလႂ်ႁဵတ်း ၵေႃႉၼၼ်ႉၵေႃႈ တေလႆႈ၊ ၽူႈလႂ်ၶႆႈ ၵေႃႉၼၼ်ႉၵေႃႈ တေၸဵဝ်းၺႃး၊ ၽူႈလႂ်မီးတၢင်းၵဵဝ်ႇၸႃး ၵေႃႉၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇ။ သႅင်ၽႆးတၢင်းႁိူဝ်ႈႁိူင်း ပိူင်းသႂ်လိူၼ် လၢဝ် တီႈယူႇၼိူဝ်ၵၢင်ႁၢဝ်လႄႈ သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶႅၼ်းတေႃႈ ထွင်ႇပိူင်းပၼ်ၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၽူႈလႂ်ၼပ်ႉယမ်ၵူဝ်းၵႂၢႆႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉသေလႄႈ လႆႈပွင်ၵၢၼ်လီ ၵွင်းမူးၵုသူဝ်ႇ။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼ ပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼ တၢင်းလီ ၵွင်မူး ၵုသူဝ်ႇ ဢလူဝ်ႇပၢၼ် ပဵၼ်ၵူၼ်းၸဵဝ်းလႄႈ တဵမ်ထူၼ်ႈ ၸေးၸုင်ႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်းတွၼ်း ပုၼ်ႈၽွၼ်း သႅင်ၽႆး တဵၼ်းဢၢင်ႇ ၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈသေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ဝၼ်းသိၼ်ဝၼ်းၽြႃး ၼင်ႇၼႆ တေငဝ်ႈၶဝ်ႈၼႃႈလီၵွင်ႈ မွင်းယၢမ်းမျၢတ်ႈမႃး ႁူပ်ႉထူပ်းထိုၵ်ႇၺႃးၵေႃႈ လႆႈၸွႆႈၵၼ် ဝူၺ်ႇမဵတ်ႉတႃႇ ၽႄႇမဵတ်ႉတႃႇပၼ် ၸိမ်ႇမၼ်းဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ဢမ်ႇဝႃႈၸၢတ်ႈလႂ်ပၢၼ်လႂ် တီႈႁဝ်းလႄႈၶႃႈ လႆႈၽိတ်းပိူင်ႈႁိုင်ၵိူင်းတေႃႇၵၼ် ၵေႃႈလႆႈပဵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵွပ်ႈပိူဝ်ႈဝႃႈ ၵေႃႈလႆႈပဵၼ်ဢပျတ်ႈ တၢင်းမိူၵ်ႈတၢင်းလိူင်ႇတေႃႇၵၼ် လႆႈမႃးသၢၼ်ၶတ်းႁႄႉၵင်ႈ တၢင်းယူႇလီမၢၵ်ႈမီး တၢင်းၶိုၼ်ႈယႂ်ႇမၢၵ်ႈမီး တူဝ်းတွၼ်း ပၢၼ်ပဵၼ်ၵူၼ်းႁဝ်းၶႃႈၼႆလႄႈ ယွၼ်းဝူၺ်ႇမဵတ်ႉတႃႇပၼ် ၸိမ်ႇမၼ်းဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၶႅၼ်းတေႃႈလႆႈႁပ်ႉဢဝ် ၵုသူဝ်ႇၽွၼ်းလီ ပႃႇရမီႇ တီႈလႆႈႁူမ်ႈသၢင်ႈၵၼ်မႃး ယႃႇပေလႆႈဝႆႉဝူတ်ႈဝႆႉၵၢမ်ႇ ယႃႇပေလႆႈၶၢမ်ႇဝူတ်ႈၶၢမ်ႇၵၢမ်ႇတေႃႇၵၼ်သေၵမ်းၶႃႈ။ ႁႂ်ႈႁဝ်းၶႃႈလႆႈပိၵ်ႉဢိုတ်းသဵၼ်ႈတၢင်း တႃႇတီႈတေယဵပ်ႇယၢင်ႈၵႂႃႇမိူင်းငရၢႆး တီႈပဵၼ်ဢၵုသူဝ်ႇဢပျတ်ႈသေလႄႈ ႁႂ်ႈႁဝ်းၶႃႈလႆႈပိုတ်ႇၽုၺ်ႇ ၽၵ်းတူၵၢၵ်ႇသေႃးသဵၼ်ႈတၢင်း ၵိဝ်ႇတၢင်း တီႈႁဝ်းၶႃႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၸၢတ်ႈၼႆႉၸၢတ်ႈၼႃႈ ပိတ်ႉၸုပၼ်ႇ ဢၼႃႇၵၢတ်ႈ ႁႂ်ႈႁဝ်းၶႃႈႁူပ်ႉထူပ်းတၢင်းႁိူဝ်ႈပိူင်သႂ် ဝႃႇသၼႃႇၵၢမ်ႇ ၵဵဝ်ႇၸတႃႇ ၵုသူဝ်ႇၽွၼ်းလီ ႁႂ်ႈႁဝ်းၶႃႈလႆႈၸႂ်ႉ ႁႂ်ႈႁဝ်းၶႃႈလႆႈၸၢမ်ႇ ႁႂ်ႈႁဝ်းၶႃႈလႆႈႁပ်ႉၶၢမ်ႇဢဝ်တၢင်းယူႇလီမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇ ၶွင်ၽႂ်မၼ်း တဵမ်ထူၼ်ႈၸေးၸုင်ႇသေၵမ်းၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တူဝ်တႅမ်ႈတႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႄႇလႂ်ပၢတ်ႈလႂ် လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူႈၵႆႈတႆႈ ႁူမ်ႈႁွမ်းပွင်ၵၼ်လႆႈၼေႃႈ။ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈဝူင်ႈၵူႈဝၼ်းယဝ်ႉ။ မိူဝ်ႈလဵဝ် ၵိုတ်းထိုင်လိူဝ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ တေယွၼ်းဢၶႂၢင်ႉ ပဵၼ်ၽူႈဢၼ်ႁူဝ်ထူဝ်းတၢင်း ႁူမ်ႈႁွမ်းပွင် ပွင်လေႃးၵၼ်တင်းသဵင်ႈ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ဢဝ်ၵႂႃႇလူႇၵၢပ်ႈဢၢပ်ႇ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼႂ်းလိူၼ်ႁူၺ်ႈတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး လိူၼ် 8 မႂ်ႇၶိုၼ်ႈ 9 ၶမ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ပီၼႆႉ တေၶိုၼ်ႈၵႂႃႇလူႇၼိူဝ်လွႆၽႃၼၢမ် ၸေႇတီႇထၢတ်ႈမျၢတ်ႈ ယူႇတၢင်းလင်ၵျွင်းပုတ်ႉထပၢတ်ႈၽႃၼၢမ်ၼၼ်ႉၼႃႇၶႃႈ။ ပဵၼ်ၵျွင်းၶွင်ၶူးဝႃးၸဝ်ႈႁဝ်းၶႃႈ တီႈႁဝ်းၶႃႈတၵႃႇ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ႁူမ်ႈႁွမ်းပွင် ၸွႆႈၵၼ်သၢင်ႈ ၸွႆႈၵၼ်ၼပ်ႉယမ်ၵူဝ်းၵွႆႇ မႃးၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵျွင်းပုတ်ႉထပၢတ်ႈၽႃၼၢမ် ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ ၸဝ်ႈႁဝ်းၶႃႈ ပဵၼ်တပႄးၼင်ႈပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ လႆႈၽွင်းယၢမ်း 47 ပီယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႈ ဢမ်ႇလီဝူၺ်ႇလီၸင်းလီၸၢၼ်ႈ ၸဝ်ႈႁဝ်းၵိင်ႇယူႇၼႂ်းၵွမ်ႇမၢၼ်ႇ တီႈၵျွင်းပုတ်ႉထပၢတ်ႈၽႃၼၢမ် ႁဝ်းၶႃႈတေၵႂႃႇလူႇၵၢပ်ႈဢၢပ်ႇတီႈၼၼ်ႈၶႃႈ ၼႂ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼမ်ၼမ်ဢေႇဢေႇ ၵမ်ၸေႇတၼႃႇပဵၼ်လႆႈ ႁဝ်းပဵၼ်ပေႃႈထဝ်ႈမႄႈထဝ်ႈ ပဵၼ်ပေႃႈၵူၼ်းမႄႈၵူၼ်း မႄႈပႃႈပေႃႈလုင်း ပီႈပႃႈၼႃႉဢႃ ပဵၼ်လုၵ်ႈလၢင်းလုၵ်ႈလၢၼ်ၼႄႇ ပေႃႈမႄႈႁဝ်းၼေႃႈ ပူႇႁဝ်းၼၢႆးႁဝ်း ပေႃႈထဝ်ႈမႄႈထဝ်ႈၼေႃႈ လုၵ်ႈလၢင်းလုၵ်ႈလၢၼ်ၶဝ် ယူႇယၢၼ်ၵႆၼေႃႈ ၼင်ႇႁိုဝ်ပၢၼ်ၵူၼ်းၶဝ် တေလႆႈသၢင်ႈပႃႇရမီႇဝႆႉ ပီၼႆႉႁဵတ်းဝႆႉ ထႃႈပီတၢင်းၼႃႈ ႁႂ်ႈၶဝ်လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇၽွၼ်းလီ ၸၢတ်ႈၼႆႉႁဵတ်းဝႆႉ ထႃႈပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈၶဝ်လႆႈႁပ်ႉၶၢမ်ႇဢဝ်ၽွၼ်းလီ တႃႇၼ ပွင်ႇဝႃႈ တၢင်းမၢၵ်ႈမီးလူးၼေႃႈ ပီႈၼွင်ႉႁဝ်းၶႃႈ။ မၢၵ်ႈမီးတၢင်းႁၢင်ႈလီ လႅပ်ႈလဝ်းၼႄ ပၢၼ်ပဵၼ်ၵူၼ်း ၵိူတ်ႇမႃးပဵၼ်ၵူၼ်းမုၼ်းပဵၼ်ႁၢင်ႈ ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ မွင်းၵေႃႉ ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပိူၼ်ႈသူးတွင်းတိူင်ႇ ႁႂ်ႈလႆႈပဵၼ်ၵူၼ်းႁၢင်ႈလီလႅပ်ႈလဝ်း ၼၼ်ႉလူး ပီႈၼွင်ႉႁဝ်းၶႃႈ။ မွင်းၵေႃႉၵေႃႉ သူးတွင်းတိူင်ႇ ႁႂ်ႈလႆႈမၢၵ်ႈမီးပိတ်ႉၸေးၼမ်လိူင်ႇ တၢင်းတိူင်ႇၵၢဝ်ႇ ဢမ်ႇၽိတ်းဢမ်ႇပိူင်ႈ ဢမ်ႇႁိူင်းဢမ်ႇၵိူင်း ၼႂ်းမၢႆမီႈဝၢၼ်ႈမိူင်းလႄႈ ပိၺ်ႇၸသီႇလႁႃႈပႃး ပဵၼ်ၽွၼ်းလီၶႃႈ။ မိူဝ်ႈတိုၵ်ႉပဵၼ်ၵူၼ်းၼႆႉၼေႃႈ ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်ႇလႆႈ ႁပ်ႉၶၢမ်ႇလႆႈ ဢမ်ႇဝႃႈပဵၼ်ၵူၼ်းၵေႃႈယဝ်ႉ ပဵၼ်ၽီၵေႃႈယဝ်ႉ ပဵၼ်သတ်းတိရိတ်ႉသၢၼ်ႇၵေႃႈယဝ်ႉ ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်ႇလႆႈၶၢမ်ႇလႆႈ မိူင်းၽီလႄႈမိူင်းၵူၼ်း။ ၵူၺ်းၼႃႇဝႃႈ ပဵၼ်ပိတ်ႉၸေးငိုၼ်းၶမ်းတၢင်းႁၢင်ႈလီဝႃႈ ၽူဝ်တီႈႁၢင်ႈလဝ်းလဝ်းဝႃႈ မေးတီႈႁၢင်ႈလီလီဝႃႈ ဢူဝ်ႈ ငိုၼ်းၶမ်းပိတ်ႉၸေး ဢုတ်ႉၸႃႇပိတ်ႉၸေး ႁိူၼ်းဢုတ်ႇႁိူၼ်းတႅၵ်ႇ တဵမ်ဝၢၼ်ႈတဵမ်မိူင်းဝႃႈ၊ လူတ်ႉလႃးၵႃးၶီႇ လမ်းၼိုင်ႈပဵၼ် ဢမ်ႇႁူႉၵႃႈလၢႆသိပ်းသႅၼ်သိပ်းလၢၼ်ႉ ဢမ်ႇႁူႉၵႃႈလၢႆ လွႆႉလၢၼ်ႉဝႃႈ ၸႃႉၸိူဝ်းၼႆႉ မၼ်းၸႂ်ႉလႆႈၸၢမ်းလႆႈ ၼႂ်းမိူင်းၵူၼ်းၵႃႈၼၼ်ႉၵူၺ်း။ ပေႃးလူႉႁၢႆတၢႆပႅတ်ႈၵႂႃႇၵေႃႈ ဢုတ်ႉၸႃႇပိတ်ႉၸေးၼႆႉၵေႃႈ တေလႆႈလႅၵ်ႈလၢႆႈၵႂႃႇပဵၼ်ထႅင်ႈတၢင်ႇၵေႃႉ။ ပေႃးၸိူင်ႉၼင်ႇၼၼ် တႃႇၼပႃႇရမီႇ ၵုသူဝ်ႇၽွၼ်းလီ ၶႅၼ်းတေႃႈၸွႆႈၵၼ်ႁဵတ်းႁၢင်ႈသၢင်ႈပွင် မိူဝ်ႈႁဝ်းတိုၵ်ႉႁဵတ်းမႃးႁႃလႆႈ မိူဝ်ႈႁဝ်းၶႃႈတိုၵ်ႉယူႇလႆႈ ၵႂႃႇလႆႈ ပႆလႆႈ ၵိၼ်လႆႈ ၼုင်ႈလႆႈၼႆႉ ၵုသူဝ်ႇၽွၼ်းလီတီႈၼႆႈ ၽႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်ၶႆႈၵေႃႉၼၼ်ႉၵေႃႈၸဵဝ်းၺႃး ၽႂ်ၵဵဝ်ႇၸႃး ၵေႃႉၼၼ်ႉၵေႃႈတေလႆႈၸဵဝ်းဢွင်ႇ။ သႅင်ၽႆးတႃႇၼ တေလႆႈထွင်ႇပိူင်ပၼ် ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇၽူႈၼၼ်ႉ တေမၢၵ်ႈမီးလီပဵၼ် ၵတ်းယဵၼ်ၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ပဵၼ်ၽွၼ်းလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸဝ်ႈႁူမ်ႈပွမ်ပွင်ဝႆႉ တီႈၵျွင်းဝတ်ႉၽြႃးသိင်ၵေႃႈ ဝူင်ႈတၢင်းၼႃႈၼႆႉ တေမႃးလူႇၽတ်းႁေႃး ၵူႈၼႃႇမၸိုဝ်ႈသဵင်ယဝ်ႉ သႃႇထု ဢၼုမေႃးတၼႃႇၸွမ်းၼေႃႈ။ ၸိူဝ်းၸဝ်ႈပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်ၶႃႈ။ ႁူမ်ႈလူၺ်ႈပီႈၼွင်ႉတၢင်းမိူင်းၽၢင် တီႈႁူမ်ႈႁွမ်းပွင်ဝႆႉ တီႈၼမ်ႉမေႃႇသၢဝ်းဝႃးၼေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၽူႈဢွၼ်ႁူဝ်ထူဝ်းတၢင်း ၸိုဝ်ႈဝႃႈ မႄႈထဝ်ႈဢိူၺ်သႅင် ပဵၼ်ၽူႈဢွၼ်ႁူဝ်ထူဝ်းတၢင်း ႁူမ်ႈလူၺ်ႈၸၵ်းဢဝ်လုၵ်ႈၸုင်ဢဝ်လၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၶႃႈ လုၵ်ႈလၢင်းလုၵ်ႈလၢၼ်လဵၼ်ၶႃႈၼေႃႈ။ ႁူမ်ႈလူၺ်ႈမႄႈပႃႈၶမ်း မႄႈပႃႈဝႅၼ်ႈ ၸၢႆးယီႇတၢၼ်း ၼၢင်းငိုၼ်းႁွမ် ၸၢႆးလိူၼ်ၶမ်း ၼၢင်းမူၵ်ႇၶမ်း ၼၢင်းႁွမ်ၶမ်း ၸၢႆးလၢဝ်သႂ် ၼၢင်းၶႅမ်ဝၼ်း ဢၼ်ၼႆႉပိူၼ်ႈယူႇဝၢၼ်ႈလူင်သိူဝ်ႇၶမ်း ဝဵင်းတႃႈၶီႈလဵၵ်းပုၼ်ႉၶႃႈ။ ၼႆႉ ပီႈၼွင်ႉႁဝ်းၶႃႈ ယူႇယၢၼ်ၵႆတၢၼ်ႇလႂ် ဝႃႇသၼႃႇထိုၵ်ႇ ၵုသူဝ်ႇထိုင်ၶႃႈ။ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီၵွင်းမူးၵုသူဝ်ႇ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး ပဵၼ်ဝုတ်ႉထုငိုၼ်းထႆး 1200 1,200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ၼႆႉ ပီႈၼွင်ႉႁဝ်းၶႃႈ တူၺ်းလူး မႄႈထဝ်ႈဢိူၺ် ပိူၼ်ႈႁူမ်ႈႁွမ်းပွင်ၵူႈပီပီဢႃႈၶႃႈ။ မႄႈထဝ်ႈဢိူၺ်သႅင်ၼႆႉ ပိူၼ်ႈႁွပ်ႇဢဝ်လုၵ်ႈၸုင်ဢဝ်လၢၼ် လႆႈပွင်ၵၢၼ်လီၵွင်းမူးၵုသူဝ်ႇ လႆႈသၢင်ႈတႃႇၼပႃႇရမီႇဝႆႉၼေႃႈ။ ယဝ်ႉၵေႃႈ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ မႄႈတိပ်ႉလူင်ၸႂ် ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ်လဵၼ် ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီၵွင်းမူးၵုသူဝ်ႇ ပိူၼ်ႈယူႇမူႇဝၢၼ်ႈပိယၽွၼ်း သဵၼ်ႈတၢင်း 1 ပွၵ်ႉမူႇတီႈ 13 ၼင်ႇပၢတ်ႈႁိူၼ်းပိူၼ်ႈ 759 ပိူၼ်ႈတင်ႈယူႇတၢင်းတူင်ႇဝဵင်း ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ ၵူမ်ႈၵွမ်ႈၼွမ်းဝႆႈ သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ပဵၼ်ၸဝ်ႈတႃႇၼ လူႇသင်ႇၵၢၼ်းၵမ်ဝႃႇ တဵၼ်းၶဝ်ႈဝႃႇ လူႇတူၼ်ႈငိုၼ်းၶဝ်ႈဝႃႇ ဝုတ်ႉထုငိုၼ်း ႁူမ်ႈႁွမ်းပွင်မႃး ပဵၼ်ဝုတ်ႉထုငိုၼ်း 509 ၶၼ် 9 ပျႃး 599 ဝၢတ်ႇ ဝုတ်ႉထုငိုၼ်းထႆး ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ပေႃႈလုင်းထုၼ်း မႄႈပႃႈပိၼ်းၶႃႈ ယူႇတၢင်းဝၢၼ်ႈပုင်းထုၼ် ဝဵင်းတႃႈၶီႈလဵၵ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ႁူမ်ႈလူၺ်ႈၽယွင်းတႅင်ႇ မွၵ်ႇယႃႈၶဝ်ႈတႅၵ်ႇ ၵူမ်ႈၵွမ်ႈၼွမ်းဝႆႈ ႁဵတ်းဢၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ ၸၢတ်ႈလႂ်ပၢၼ်လႂ် ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီ တႃႇၼပႃႇရမီႇ တီႈလႆႈႁူမ်ႈႁွမ်းပွင်ၵၼ်မႃး ပဵၼ်ဝုတ်ႉထုငိုၼ်းထႅင်ႈ 202 ၶၼ် 220 ဝၢတ်ႇ ငိုၼ်းထႆးၶႃႈ။ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ မႄႈၶမ်းသႅင်ပၢင်ႇ ၼႆၶႃႈယူဝ်ႉၼေႃႈ။ ဢၼ်ၼႆႉပိူၼ်ႈတႅမ်ႈလိၵ်ႈမႃး ပိူၼ်ႈၶတ်းၸႂ်တႅမ်ႈ ပဵၼ်လိၵ်ႈတႆးပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ယူႇတၢင်းပႃႇမိူတ်ႈ မႄႈသၢႆၶႃႈ။ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး ပဵၼ်ဝုတ်ႉထုငိုၼ်း 104 ၶၼ် 140 ဝၢတ်ႇ ပဵၼ်ဝုတ်ႉထုငိုၼ်းထႆး။ သႃႇထု ဢၼုမေႃးတၼႃႇၶႃႈ။ ၸိူဝ်းၸႃႉလႆႈႁူမ်ႈႁွမ်းပွင်ၵၼ်ၼႆၵေႃႈ ပေႃးထိုင်ၽွင်းယၢမ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼၼ်ႉ ၵၢင်ၶမ်ႈမႃးၼႆၵေႃႈ ႁႅၼ်းဢဝ် ၼမ်ႉတဝ်ႈယၢတ်ႇ ပၢင်းဢဝ်တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ဢဝ်ၽႆးၸပ်းသေလႄႈ ပၵ်းလူင်းတီႈၼႃႈၵၢင်ပၢင်ႇဝႅင်းႁိူၼ်း တီႈႁဝ်းယူႇ ႁိူၼ်းႁဝ်းၵေႃႈယဝ်ႉ တီႈႁဝ်းၶၢတ်ႈယူႇၵေႃႈယဝ်ႉ ယဝ်ႉၵေႃႈ ႁႅၼ်းဢဝ်ၼမ်ႉတဝ်ႈယၢတ်ႇၼိုင်ႈတဝ်ႈ ယၢတ်ႇၼမ်ႉလူင်းလိၼ်ထႅင်ႈပၢတ်ႈၼိုင်ႈၶႃႈ။ ၼမ်ႉတဝ်ႈယၢတ်ႇ ပီႈၼွင်ႉတႆးႁဝ်း တေလႆႈမီးမွၵ်ႇပၵ်းယူႇၼႂ်းၼမ်ႉတဝ်ႈယၢတ်ႇ ၵွပ်ႈပိူဝ်ႈဝႃႈ ၼမ်ႉယၢတ်ႇႁႂ်ႈမၼ်းလႆႈယၢတ်ႇၵႂႃႇ ႁႂ်ႈတေဝတႃႇ သြႃႇသမႃး ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီ တီႈႁဝ်းၶႃႈ ပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႈ လႆႈလူႇၵၢပ်ႈဢၢပ်ႈပၼ်သေလႄႈ ဢမ်ႇဝႃႈ 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငရၢႆး ႁႂ်ႈပိူၼ်ႈလႆႈႁပ်ႉဢဝ်တႃႇၼတၢင်းလီ ၵွင်းမူးၵုသူဝ်ႇ ႁဝ်းလႆႈဝူၺ်ႇ ႁဝ်းလႆႈမႅင်ႇ ႁဝ်းလႆႈၽႄ ႁဝ်းလႆႈပၼ်ယဝ်ႉ ၸႃႇၵႃႉၵႂႃႇ ၵူႈၼႃႈမိူင်း ၵူႈၸဵင်ႇၽၢႆ။ ဢူဝ်း မၼ်းပဵၼ်ပုၼ်ႈၽွၼ်းလီသေလႄႈ ၸိူဝ်းၸႃႉယၢမ်ႈမီးဝူတ်ႈမီးၵၢမ်ႇတေႃႇၵၼ် လႆႈၽိတ်းပိူင်ႈႁိုင်ၵိူင်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈတေႃႇၵၼ် မိူဝ်ႈၵေႃႉလဵၵ်ႉမိူဝ်ႈၸၢတ်ႈလႂ်ပၢၼ်လႂ်ပူၼ်ႉမႃး ၼမ်ႉယၢတ်ႇမၼ်းတေလႆႈယူတ်းယွႆႉၵႂႃႇၸွမ်း မွၵ်ႇမႆႉတီႈပၵ်းဢဝ်တီႈ ၼမ်ႉတဝ်ႈယၢတ်ႇႁဝ်း ၶိူဝ်းတႆးႁဝ်း ၼမ်ႉတဝ်ႈယၢတ်ႇတေလႆႈမီးမွၵ်ႇမႆႉ ပၵ်းယူႇတီႈၼမ်ႉတဝ်ႈယၢတ်ႇသေလႄႈ ယၢတ်ႇလူင်းၵႂႃႇ ဢၼ်ၼၼ်ႉၵႂႃႇၽၢႆႇသၢႆႉ ဢၼ်ၼႆႉၵႂႃႇၽၢႆႇၶႂႃ ဢၼ်ၼႆႉၵႂႃႇၽၢႆႇတႂ်ႈ ဢၼ်ၼႆႉၵႂႃႇၽၢႆႇၼိူဝ် ၼၼ်ႉၶႃႈယဝ်ႉ။ ဢထိပ်ႉပႄႇတီႈပွင်ႇ ၵွပ်ႈဢီႈသင် ႁဝ်းထိုင်လႆႈဢဝ်မွၵ်ႇမႆႉပၵ်းတီႈၼမ်ႉတဝ်ႈယၢတ်ႇ ဢထိပ်ႉပႄႇတီႈပွင်ႇပဵၼ်ၼင်ႇၼႆၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၼင်ႇႁိုဝ် ပီႈၼွင်ႉတႆးႁဝ်း ၸိူဝ်းၸႃႉလုၵ်ႈလၢင်းလုၵ်ႈလၢၼ် ဢမ်ႇပႆႇပွင်ႇၸႅင်ႈလႅင်းလီၼႆလႄႈ ယွၼ်းသပ်းလႅင်းၼႄပၼ်ပႃး ႁႂ်ႈယၢတ်ႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိထီႉ 14 လိူၼ် 8 မႂ်ႇ ၶိုၼ်ႈ 9 ၶမ်ႈၼၼ်ႉၶႃႈ။ ၸိူဝ်းၸႃႉလႆႈႁူမ်ႈႁွမ်းပွင်ၵၼ် ၸိူဝ်းၸႃႉဢမ်ႇပႆႇလႆႈႁူမ်ႈႁွမ်းပွင် ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ တၼ်းၶိုတ်းယူႇၼေႃႈ ၵႂႃႇႁူမ်ႈႁွမ်းပွင်လႆႈ မိူၼ်ၼင်ႇပီႈၼွင်ႉတၢင်းဝဵင်းၵဵင်းမႆႇ ၼႂ်းဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းလႄႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႇလူင်းဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း ၸႃႉၸိူဝ်းၼႆႉၼေႃႈ ႁူမ်ႈႁွမ်းပွင်လႄႈ ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၶွင်သုင်သွင်ႇလၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈတီႈၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး သတိပႃးယႂ်ႇယႂ်ႇၼမ်ၼမ် ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် လမ်းပုၼ်းၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ် ၵေႃႈတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်းၼၼ်ႉၼေႃႈ တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်းၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်မႃးပုၵ်ႉၸေႃႇၵူဝ်းၵွႆႇ ၶွင်တႄႉတႄႉ ႁူမ်ႈႁွမ်းပွင်လႆႈတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉ တီႈၼၼ်ႈတီႈလဵဝ်ၶႃႈ။ ပေႃးယူႇတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇၵေႃႈ ဢႃးၵူဝ်းၵႂႃႇတီႈႁွတ်ႇဢဝ်ၼေႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသီႇယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈၼႃးၸွၼ်း မႄႈလႃးၼွႆႉ မႃးတီႈမႄႈၸႅမ်ႇလႆႈၶႃႈၼေႃႈ။ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း သႅင်ႇပိူၼ်ႈယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်း မႄႈတႅင် တၢင်းမွၼ်ႇၸႅမ်ႇၼႆႉ ၸႃႉၸိူဝ်းၼႆႉၼေႃႈ ႁူမ်ႈႁွမ်းပွင်လႄႈ ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈမႄႈတႅင်ၶႃႈ။ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင်ၼၼ်ႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး တီႈပိူၼ်ႈၵႂႃႇလႄႇၵၼ်ၶၢဝ်းမႆႈၼႃႇ တီႈပိူၼ်ႈၵႂႃႇလဵၼ်ႈၼမ်ႉၵၼ်ၼမ်ၼမ်ၼၼ်ႉ ယူႇၽၢႆႇၼႃႈတၢင်းဢွၵ်ႇၶူဝ်ၼေႃႈ။ ပေႃးႁဝ်းဝၢႆႇၼႃႈၵႂႃႇတၢင်းဢွၵ်ႇ ၶၢမ်ႈၶူဝ်ၵႂႃႇၼႆၵေႃႈ တေၺႃးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉတႄႉ ႁဝ်းၶႃႈႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 7 မႂ်ႇ ၶိုၼ်ႈ 15 ၶမ်ႈ။ မိူဝ်ႈၼႆႉပဵၼ်လိူၼ် 7 မူၼ်း လိူၼ်မူၼ်းတဵမ်ႁူၺ်ႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းလီဝၼ်းမူၼ်ႈဝၼ်းပျေႃႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ၸိူဝ်ႉၶိူဝ်းတႆးႁဝ်းၶႃႈ ဝၼ်းသိၼ်ဝၼ်းၽြႃး ပိူၼ်ႈဢမ်ႇၵဵဝ်ႇၸႃႉတႄႇၼႃႈႁိူၼ်း ဢမ်ႇလႄႇၵၼ်တႄႇၸႃႉတႅပ်းတတ်း ဢဝ်ၵၼ်ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေး တေႃႉၶူဝ်းလဵင်း ယူႇၵိၼ်ၵၼ်ပဵၼ်ၽူဝ်ပဵၼ်မေး ၽူဝ်လႄႈမေး မေးလႄႈၽူဝ် ပိူၼ်ႈတင်းဢမ်ႇၵၼ်ႉၵၼ် ပိူၼ်ႈဢမ်ႇၼွၼ်းၸွမ်းၵၼ်ၶႃႈ။ ဝၼ်းသိၼ်ဝၼ်းၽြႃး ၽႂ်လႂ်လႃႈလီႈႁဵတ်းၵႂႃႇ မီးၶႃႈ။ လုၵ်ႈလၢင်းလုၵ်ႈလၢၼ် တိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ ပဵၼ်ၵူၼ်းတိုဝ်ႉၵူၼ်းတၼ်း မဝ်တဝ်ႈထၢၼ်ႇ မဝ်ၵႅတ်ႉမဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ဝႃႈပေႉၵိၼ်ပေႃႈၵိၼ်မႄႈ ဝႃႈလၵ်ႉဢဝ်ပီႈၸေးငိုၼ်းၶမ်း ၵႂႃႇတေႃႇၵႂႃႇလွင်း လႆႈလူႉလႆႈသုမ်း ႁဵတ်းတေႃႇၵေႃႈဢမ်ႇမၢၼ်ႇ ဝႃႈပၢၼ်ပဵၼ်ၵူၼ်း ပဵၼ်ၵူၼ်းပႅတ်ႈလၢႆဝႃႈ ၼၼ်ႉလူး ပီႈၼွင်ႉႁဝ်းၶႃႈ ပိူၼ်ႈလႄႇၵၼ် ဢၼ်ၼၼ်ႉ ဢမ်ႇလႆႈသဵမ်ႇလႆႈၼႄၶႃႈ။ ၼင်ႇႁိုဝ်ပီႈၼွင်ႉတႆးတေလႆႈ မေႃၵျၢင်ႉၵမ်ၵၼ် ပီႈၼွင်ႉႁဝ်းၶႃႈၼေႃႈ တီႈသပ်းလႅင်းၼႄပၼ်ၼႆႉ ယိူၼ်ႉလႆႈပဵၼ်တႅင်ၶမ်း ယိူၼ်ႉလႆႈပဵၼ်ၼင်ႇႁိုဝ်ၵႃႈ ၵေႃႈပဵၼ်လမ်းမႆႉလူး ဢမ်ႇမီးၵႃႈၶၼ်ပၢၼ်ပဵၼ်ၵူၼ်း။ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် လုၵ်ႈလၢၼ်ပီႈၼွင်ႉတႆး ၽူႈလႂ်ၸဝ်ႈလႂ် ၽူဝ်လႂ်မေးလႂ် ၼႃႈႁိူၼ်းတႃယေးလႂ် ယိူၼ်ႉလႆႈ မၼ်းၵေႃႈပဵၼ်ပုၼ်ႈၽွၼ်းလီ တႃႇတူဝ်ႁဝ်းလူး၊ ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ပဵၼ်ၽွၼ်းလီဢေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းၶႃႈ၊ ဢမ်ႇလီ တေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၽီပႂ်ႉ၊ ဢမ်ႇလီ တေၸႃႉလဵင်ႉၽီလဵင်ႉၸဝ်ႈတီႈၸဝ်ႈတၢင်း ဢမ်ႇလီႁဵတ်းၶႃႈ။ ၵူၺ်းၼႃႇဝႃႈ တၢင်ႇသွမ်းတေႃႇ ၵူႈဝၼ်းသိၼ်ဝၼ်းၽြႃး မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်တၢင်ႇယူႇတႃႇသေႇ လွင်ႈသွမ်းတေႃႇ တီႈၶဵင်ႇၽြႃး လူတ်ႉလႃးၵႃးၶီႇ ၸွမ်းလေႃႉ ၸွမ်းၽၵ်းတူဝၢင်းႁိူၼ်း ၸွမ်းၸၢၼ်းႁိူၼ်း ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး ၼႆႉႁဝ်းလူဝ်ႇႁဵတ်းၶႃႈ ၸွႆႈၵၼ်သိုပ်ႇသၢၼ်ၶႃႈ။ သွမ်းတေႃႇ တေဢမ်ႇလႆႈမီးၼိူဝ်ႉမီးပႃ သွမ်းတေႃႇ တေလႆႈမီးမၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း ၵႃႈၼၼ်ႉၵူၺ်းၶႃႈ။ ၼၼ်ႉပိူၼ်ႈႁွင်ႉဝႃႈ သွမ်းတေႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ဢမ်ႇမႃးၶႃႈ ၸႃႉၸိူဝ်းၼႆႉ ငိူင်ႉဝႄႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ တၢင်းႁိူင်းပိူင်းသႂ် ၽႃႉတီႈသႅင် ၶီႈတူၵ်းသႂ် ၼင်ႇပၢတ်ႇႁူၵ်း ႁူၵ်းပၼ်ႇၶိုၼ်ႈ။ ဢူဝ်ႈ ပၢႆပေႃး ဝၼ်းလီၼႆႉ ပဵင်းပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ် ယႃႉတဝ်ႈၵဝ်း တေႃႇတၢင်းတေၸႃႉ ႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈၶွင်ႁဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ် ၼင်ႇပၢတ်ႇ 19 ၸိုဝ်ႈဝႃႈ ထလိတ်ႉထေႃႇယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ်လႄႈ ၸွင်ႇတွမ်ထၢမ်ဢဝ်ငိုၼ်းၶမ်းပီႈၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ။ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တႃသီႇသူပ်းပႃး ၸႂ်ႉမိုဝ်းၽၢႆႇၶႂႃၼေႃႈ။ ႁူဝ်မႄႈမိုဝ်းၽၢႆႇၶႂႃ တႃသၢမ်ပၢတ်ႇ၊ ၼိဝ်ႉၸီႉၽၢႆႇၶႂႃ တႃသၢမ်ပၢတ်ႇ၊ ၼိဝ်ႉၵၢင်ၽၢႆႇၶႂႃ တႃသၢမ်ပၢတ်ႇ။ ႁူဝ်မႄႈမိုဝ်း ၽူႈယႂ်ႇၵူၼ်းလူင် သြႃႇသမႃး ပိူၼ်ႈပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ဢုၵ်ႉၸႃႇပိၵ်ႉၸေး တၢင်းမၢၵ်ႈမီးပိူၼ်ႈၼမ်သေႁဝ်း ပိူၼ်ႈတေမဵတ်ႉတႃႇဢီးလူ ၸွႆႈထႅမ်တေႃႇႁဝ်း။ ဢဝ်ၼိဝ်ႉၸီႉၽၢႆႇၶႂႃ ၵေႃႈပွင်ႇဝႃႈ ၸုပ်ႈသႅၼ်းလဵဝ်ၵၼ် တၢင်းပဵၼ်ယူႇ ၽဵင်ႇပဵင်းၵၼ် ၼမ်ဢေႇၵၼ် ဢိတ်းဢိတ်းဢွၼ်ႇဢွၼ်ႇ ဢယွႆႇဢႃႇယုဝႃႇသၵ်ႉ ၸုပ်ႈသႅၼ်းလဵဝ်ၵၼ် ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း။ ႁဝ်းပဵၼ်ၵူၼ်းၵႃႉၵူၼ်းၶၢႆၼႆႉ ယွၼ်းတၢင်းၸွႆႈထႅမ်တေႃႇၵၼ်ၼႆႉ ၸႃႉၸိူဝ်းၼႆႉ။ ႁဝ်းၸႂ်ႉၼိဝ်ႉၵၢင်ၽၢႆႇၶႂႃ ၵေႃႈပွင်ႇဝႃႈ ၸိူဝ်းၸႃႉပိူၼ်ႈမီးဢယွႆႇဢႃႇယုဝႃႇသၵ်ႉ ဢေႇသေႁဝ်း ပဵၼ်လုၵ်ႈပဵၼ်လၢၼ်ဝႃႈ ပဵၼ်မၢဝ်ႇပဵၼ်သၢဝ်ဝႃႈ ပိူၼ်ႈမႃးၸူမ်းသိူဝ်း ၸွႆႈထႅမ်ၵမ်ႉထွၵ်ႈတေႃႇႁဝ်း ၸွႆႈထႅမ်တေႃႇႁဝ်း သိုဝ်ႉၶူဝ်းၵုၼ်ႇႁဝ်း ၼၼ်ႉၶႃႈယဝ်ႉၼေႃႈ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ဢမ်ႇၸႂ်ႈသၢႆလမ် ပဵၼ်သၢႆမႁႃႇမဵတ်ႉတႃႇ။ ၽီႁၼ်ၽီမဵတ်ႉတႃႇ ၵူၼ်းႁၼ်ၵူၼ်းမဵတ်ႉတႃႇ ဝေႇၼေႇယသတ်ႉတဝႃႇ လႆႈႁူပ်ႉထူပ်းထိုင်ၺႃးၵေႃႈ ပဵၼ်တၢင်းမဵတ်ႉတႃႇဢီးလူတေႃႇၵၼ်ၶႃႈ။ မိူဝ်ႈၼႆႉ တေၸႃႉတႃ တေၸႃႉပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး လူတ်ႉလႃးၵႃးၶီႇ လႆႈလီၼႃႇၶႃႈၼေႃႈ။ တေမီးတၢင်းမဵတ်ႉတႃႇတေႃႇၵၼ် မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း တၢၼ်ႇလီတီႈၵိၼ် ၺွပ်းၵိၼ် ႁႅမ်ၵိၼ် ဢမ်ႇႁဵတ်းၶႃႈ။ မဵတ်ႉတႃႇႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႂ်ၵႂႃႇၼႃႈ။ မႅဝ်းလႄႈၼူ ၼူလႄႈမႅဝ်း ပဵၼ်ယၢၼ်ႇသူႇၵၼ်။ မႅဝ်းၵေႃႈမဵတ်ႉတႃႇႁႂ်ႈၼူလႆႈၵိၼ်ၼမ်ႉၼူမ်းသေလႄႈ မီးဢသၢၵ်ႈသႂ်ၸႂ်ၵႂႃႇၼႃႈ။ ပၢၼ်ပဵၼ်ၵူၼ်းႁဝ်းၶႃႈ ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရႃႉ ဢမ်ႇဝႃႈလူဝ်ႇယူႇၼႂ်းလူၵ်ႈၶွင်လေႃးၵီႇယႃႉ ဢၼ်လႂ်လီၵျႃႉ ႁဝ်းၼပ်ႉယမ်ၵူဝ်းၵႂၢႆး ႁဝ်းဢမ်ႇလႆႈဝႃႈႁင်းၽႂ် ဢမ်ႇလႆႈယႃႉတဝ်ႈၵဝ်း သေႉၼႄးႁင်းၽႂ် ဢမ်ႇႁဵတ်းႁႂ်ႈၽႂ်လႆႈလူႉသုမ်းၵွပ်ႈပိူဝ်ႈႁဝ်း တၢင်းၵျၢင်ႉလီၵမ်လီၸႃႉၸိူဝ်းၼႆႉ မၼ်းၵေႃႈပဵၼ်ပုၼ်ႈလီၶွင်ၽႂ်မၼ်း ဝူတ်ႈၽႂ်ၵေႃႈၵၢမ်ႇမၼ်း ဝႃႇသၼႃႇၸိူဝ်းၸႃႉႁဝ်းထိုၵ်ႇ မွင်ၵေႃႉပိူၼ်ႈလႆႈထွမ်ႇပွၵ်ႈလဵဝ် ပိူၼ်ႈၵေႃႈပုၵ်ႉၸေႃႇမႃးၵူဝ်းၵႂၢႆး ပိူၼ်ႈၵေႃႈလႆႈ ဝိၼ်ႇဝၢႆႇ ႁၼ်တၢင်းႁိူင်းပိူင်းသႂ် ၶိုၼ်ႈယႂ်ႇမၢၵ်ႈမီးၵၼ်ယဝ်ႉ။ မွင်ၵေႃႉၵေႃႈ ပိူဝ်ႈၽူႈႁဵတ်းဝူတ်ႈႁဵတ်းၵၢမ်ႇ ပဵၼ်ၽူႈသၢၼ်ၶတ်းယူႇၼႆလႄႈ ဢမ်ႇႁႂ်ႈႁဝ်းၶႃႈလႆႈၵူဝ်းၵႂၢႆး ဢမ်ႇႁႂ်ႈႁဝ်းၶႃႈလႆႈပုၵ်ႉၸေႃႇၵူဝ်းၵႂၢႆး။ မိူၼ်ၼင်ႇၸိူဝ်းၸႃႉလႆႈတႆႈတဵၼ်းမိူဝ်ႈၼႆႉ ဢူဝ်ႈ တၢင်းႁိူင်းပိူင်းသႂ်ၵေႃႈ တေမျၢတ်ႈထွၵ်ႈမျွၵ်ႈပၼ် ၽူႈလႆႈတႅမ်ႈၼႃႇမၸိုဝ်ႈသဵင်သႂ် တီႈလႅမ်တီႈၼၢင်းၽိူၵ်ႇဢၢင်ႇၶၢဝ် တႆႈမိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ မိူဝ်ႈၼႆႉၼေႃႈ။ ၵူဝ်းၵႂၢႆးၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီဢေႃႈ။ ယုၵ်ႉမိူဝ်ႈၼႆႉ ၸိုဝ်ႈၶိတ်ႉတူၵ်းသႂ်ၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆၶပ်ႉၶူဝ်းၵုၼ်ႇ ၶူဝ်းၵုၼ်ႇဢၼ်လႂ် မၼ်းၵႆႉလႆႈၶၢႆ ဢဝ်တူင်ႉဢဝ်ၼိုင် ဢဝ်သုတ်ႉဢဝ်ၶၢႆႉ လႆႈလီလွင်ႈၼႆႉ မိူဝ်ႈၼႆႉ။ ယဝ်ႉၵေႃႈ လွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ်ၼႆႉ ၸႃႉၸိူဝ်းၼႆႉၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ ပဵၼ်ပုၼ်ႈၽွၼ်းလီၶႃႈ ဢဝ်လုၵ်ႈဢဝ်ႁူၺ်ႇမိူဝ်ႈၼႆႉ။ ယဝ်ႉၵေႃႈ ပဵၼ်ဝၼ်းမႁႃႇသတေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵႂၢႆး ဝိၼ်ႇဝၢႆႇၵေႃႇတင်ႈပူၵ်းတင်ႈ တႃႇတိတ်ႉပဵၼ်မင်ႇၵလႃႇ ၼႂ်းၵမ်ႇၽႃႇၼႆႉယဝ်ႉ ဢလူဝ်ႇလူဝ်ႇ ပဵၼ်ပုၼ်ႈၽွၼ်းလီၼႃႇ။ မိူၼ်ၼင်ႇႁဝ်းလႆႈၼိူဝ်ၸိၵ်းၼိူဝ်ၸွမ် ယူႇတီႈသုင်ၶိုၼ်ႈ ၵၢင်တၢင်းပဵၼ်ယူႇ ၵႃႈၶၼ်ႁဝ်းတေသုင်ၶိုၼ်ႈ။ သူးတွင်းတိူင်း တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈၼေႃႈ။ တီႈၸၢၼ်ႈၼုင်ႈၶူႈလိင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၵႅပ်ႉတိၼ်ၵေႃႈ လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီ။ ပၢႆဢမ်ႇပေႃး ၸူမ်းသိူဝ်းၸွမ်း ၸိူဝ်ႉၸႃႉလႆႈတေႃႉ ငိုၼ်းၶမ်းပီႇၸေႇ ၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈယဝ်ႉ လႆႈသိုဝ်ႉသႅင်သိုဝ်ႉၶမ်းၵေႃႈယဝ်ႉ သိုဝ်ႉလူတ်ႉလႃးၵႃးၶီႇ သိုဝ်ႉတီႈလိၼ်တီႈႁိူၼ်းတီႈယေးၵေႃႈယဝ်ႉ မိူဝ်ႈၼႆႉ ၶႅမ်ႉလီၼႃႇၼေႃႈ။ မီးယဝ်ႉၵေႃႈ ႁႂ်ႈမီးထႅင်ႈ၊ လီယဝ်ႉၵေႃႈ ႁႂ်ႈလီထႅင်ႈ၊ ထုၵ်ႇယဝ်ႉၵေႃႈ ႁႂ်ႈထုၵ်ႇထႅင်ႈ။ ႁူဝ်ယႃႇပေလႆႈႁိူတ်ႇ၊ ႁၢင်ႈယႃႇပေလႆႈႁႅင်ႈ၊ ၵုင်ႇၵုၼ်းမုၼ်ငဝ်း သႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၸဵမ်မၼ်းတႃၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ပီႈၼွင်ႉႁဝ်းၶႃႈ လႆႈႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မျႃးထွၵ်ႈမျွၵ်ႈပၼ်သေလႄႈ မီးယဝ်ႉႁႂ်ႈမီးထႅင်ႈ၊ လီယဝ်ႉႁႂ်ႈလီထႅင်ႈ၊ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈ။ ၶႅၼ်းတေႃႈ ႁႂ်ႈမီးတၢင်းမၼ်ႈၵိုမ်း ယူႇၼႂ်းတၢင်းယုမ်ႇယမ်ၼပ်ႉယမ် တီႈပဵၼ်သၢႆမႁႃႇမဵတ်ႉတႃႇယႂ်ႇလူင်ၼႆႉသေလႄႈ ႁႂ်ႈပီႈၼွင်ႉႁဝ်းၶႃႈ ၶိုၼ်ႈယႂ်ႇမၢၵ်ႈမီး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ပၢၼ်ပဵၼ်ၵူၼ်း ႁႂ်ႈလႆႈလူႇလွမ်လုမ်းလႃး ၵမ်ႉထွၵ်ႈသႃႇသၼႃႇ ႁႂ်ႈပုတ်ႉထသႃႇသၼႃႇ လႆႈႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်း ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၵူဝ်းၵႆႇတႆႈ လႆႈလီၼႃႇၶႃႈ။ ပီႈၼွင်ႉတၢင်းၶျႆးပၵၢၼ် မိူင်းၽၢင်ဢေႃႈ ပႂ်ႉထႃႈထွမ်ႇယိၼ်း ဝူင်ႈတၢင်းၼႃႈ တေမႃးသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႇႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်လႄႈ တီႈလႆႈၵႂႃႇပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈၼေႃႈ ႁူမ်ႇႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈတႃႇၼပႃႇရမီႇ ၸွမ်းၵၼ်သေလႄႈ ပူႇၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ လုၵ်ႉတၢင်းၵဵင်းလၢဝ်ၵႂႃႇ မႄႈတႅင်ယူႇၽၢႆႇၶႂႃမိုဝ်း၊ မႄႈတႅင်မႃးၵဵင်းလၢဝ်ယူႇၽၢႆႇသၢႆႉမိုဝ်း၊ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ႁူမ်ႇႁွမ်းပွင်လႆႈတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ၊ ၵၢၼ်ၵျွင်းတီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ၊ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈၼေႃႈ။ ပေႃးၸိူင်ႉၼင်ႇၼၼ် သတိၵူဝ် ပီႈၼွင်ႉႁဝ်း ၺႃးၶွင်တူႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ မီးႁႂ်ႈပူႇၸေႃႇၵူဝ်းၵႆႇ ႁူမ်ႇႁွမ်းပွင်လႆႈ တီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းဢၽႃ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်ႉတႅင်ႇဢေႃႈ မႃးၼႂ်းဝဵင်းပဵင်းလူင်ၶႃႈ ႁူမ်ႇႁွမ်းပွင်လႄႈ ပူႇၸေႃႇၶွင်တႄႉတႄႉလႆႈတီႈလဵဝ်ၵူၺ်းၶႃႈဢေႃႈၼေႃႈ။ တီႈသႅင်ႇၸိၼ်းၸႅင်ႇၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်း ဝဵင်းႁႅင် ပၢင်ပေႃႇ ၵွင်းလူမ်း ပီႈၼွင်ႉတၢင်းသႅၼ်ႁႆ မႁႃႇထၢတ်ႈ ၸႃႉၸိူဝ်းၼႆႉၶႃႈၼေႃႈ မႃးပူႇၸေႃႇၵူဝ်းၵႆႇ ႁူမ်ႇႁွမ်းပွင်လႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵမ်ႇၵဵဝ်ႇၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ တေသိုဝ်ႉလူတ်ႉလႃးၵႃးၶီႇ ဢဝ်သီႁၢင်ႈလီ လီဝႄႈသီႁၢင်ႈ ၵမ်းတေသပ်းလႅင်းၼႄပၼ်ၶႃႈ။ ပၢႆပေႃးမိူဝ်ႈၽုၵ်ႈ တေႁဵတ်းႁၢင်ႈလီ ဢမ်ႇလီႁဵတ်းႁၢင်ႈၼေႃႈ။ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉတၢင်းမႄႈသူၺ်ၶႃႈ ႁူမ်ႇႁွမ်းပွင်လႄႈ ပူႇၸေႃႇၵူဝ်းၵႆႇၶွင်တႄႉတႄႉလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မီးၵႃႈၸၼ်ႉပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ႁူမ်ႇႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ၼင်ႇႁိုဝ်တၢင်းၵဵဝ်ႇၸႃး လုၵ်ႈလၢၼ်ပီႈၼွင်ႉတႆး တေၶိုၼ်ႈယႂ်ႇမၢၵ်ႈမီး ႁႂ်ႈမီးတၢင်းမၼ်ႈၵိုမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ပၢႆပေႃးယွၼ်းပၼ်ႁႅင်းၸႂ် ၸိူဝ်းၸႃႉ ၸႂ်ၼိုင်ႈၵေႃႈ ၶႂ်ႈလႅၵ်ႈလၢႆႈ ၶႂ်ႈပဵၼ်ၵူၼ်းလီ ၵူၼ်းမၢၵ်ႈၵူၼ်းမီးၼေႃႈ။ ၵူၺ်းၼႃႇ တေပႅတ်ႈတၢင်းမိူၵ်ႈတၢင်းလိူင်ႇဢမ်ႇလႆႈ ဢမ်ႇႁူႉယၢင်ႇတေဢဝ်မႃး သေႃႇသူၼ်းပၼ်ၸႂ်တူဝ်ၸဝ်ႈၵဝ်ႇ ႁႂ်ႈမီးတၢင်းႁတ်းႁၢၼ်။ ပေႃးၸိူင်ႉၼင်ႇၼၼ် လွတ်ႈပလိၵ်ႈသုၵ်ႈ ဢွင်ႇၵုလိမႃႇလသုၵ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်သုၵ်ႈတီႈၵဝ်ႈ ၼႂ်းပလိၵ်ႈလူင် တင်း 11 သုၵ်ႈၼႆႉၶႃႈ။ ဢွင်ႇၵုလိမႃႇလ မိူၵ်ႈလိူင်ႇတၢၼ်ႇလႂ် တႅပ်းၼိဝ်ႉမိုဝ်းၵူၼ်းမႃး ဢမ်ႇႁူႉၵႃႈႁိုဝ် လႆႈထွမ်ႇတြႃးပွၵ်ႈလဵဝ် ပိူၼ်ႈၵေႃႈ တၢင်းလႅၵ်ႈလၢႆႈ ပိၼ်ႇလၢႆႈမႃး ပဵၼ်ရႁၢၼ်း ပဵၼ်ဢရႁၼ်ႇတႃႇလႆႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်းၵေႃႈ ၶတ်းၸႂ်ၶႃႈ ၸိူဝ်းၸႃႉ တိုၵ်ႉမိူၵ်ႈတိုၵ်ႉလိူင်ႇယူႇ ၶႂ်ႈဝိၼ်ႇဝၢႆႇမႃး သၢင်ႈတႃႇၼ သီႇလ ၽႃႇဝၼႃႇ မိူၼ်ၼင်ႇပိူၼ်ႈၵေႃႈ ယႃႇပေၸႂ်လဵၵ်ႉ ၶတ်းၸႂ်ၵျိူဝ်းၸႃးၶႃႈ။ သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈႁဝ်း ပေႃႈၸရီႇပၢၼ်ၵဝ်ႇၶႃႈဢေႃႈ။ 062-649-9249။ သုၵ်ႈမၢႆ 9 ပိုၼ်းၵႅပ်ႈပလိၵ်ႈလူင် ဢင်ႇၵုလိမႃႇလသုတ်ႈလႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် ဢင်ႇၵုလိမႃႇလသုတ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၸဝ်ႈရႁၢၼ်း ဢင်ႇၵုလိမႃႇလၼႆႉ ၶဝ်ႈၵႂႃႇတုင်းသွမ်းၼႂ်းဝဵင်းသေ လႆႈၵႂႃႇႁူႉငိၼ်းဝႃႈ မီးၼၢင်းယိင်းၵေႃႉၼိုင်ႈ လဵင်ႉလုၵ်ႈယၢပ်ႇၶၢၼ်ၸႂ်ၼႃႇၼႆလႄႈ မၼ်းၸဝ်ႈယိၼ်းပဵၼ်ၸႂ်ဢိတ်းလူ သင်ႇဝေႇၵယႂ်ႇၼမ်သေ ၸင်ႇမႃးဝႆႈလၢတ်ႈထိုင်တီႈၽြႃးပဵၼ်ၸဝ်ႈႁဝ်းယဝ်ႉ။ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇႁေႃးလွတ်ႈသွၼ်ပၼ် ၵႃႇထႃႇမၼ်းဝႃႈ ယတေႃးႁံ ၽၵိၼီ တေၵႂႃႇ ဢင်ႇၵုလိမႃႇလ ပလိၵ်ႈၼၼ်ႉယူႇယဝ်ႉ။ ၸဝ်ႈဢင်ႇၵုလိမႃႇလၵေႃႈ သွၼ်ဢဝ်လီငၢမ်းယဝ်ႉ ၶိုၼ်းၶဝ်ႈၵႂႃႇၼႂ်းဝဵင်း တီႈႁိူၼ်းၼၢင်းယိင်းၼၼ်ႉသေ ၸႂ်ႉပိူၼ်ႈဢဝ်ၽႃႈၵၢင်ႈၵၢင်ႈဝႆႉသေ မၼ်းၸဝ်ႈၸင်ႇယူႇၽၢႆႇၼွၵ်ႈၽႃႈၵၢင်ႈၼၼ်ႉသေ လွတ်ႈၽေႃးပၼ် ဢင်ႇၵုလိမႃႇလသုတ်ႈၼၼ်ႉယဝ်ႉ။ ၼၢင်းယိင်းၵေႃႈ ထွမ်ႇငိၼ်းဢဝ်ပလိၵ်ႈၼၼ်ႉသေ လႆႈလဵင်ႉလုၵ်ႈမၼ်းမႃး ငၢႆႈငၢႆႈလီလီ လႆႈၵတ်းယဵၼ်သိူဝ်းသႃႇမႃး တင်းမႄႈတင်းလုၵ်ႈၼင်ႇၵၼ် ဝႃႈၼႆယဝ်ႉ။ ၵွပ်ႈၼႆ ပလိၵ်ႈၼႆႉ ဢမ်ႇၵွမ်ႉဝႃႈၵူၼ်းၵူၺ်း သတ်းတိရိတ်ႉသၢၼ်ႇၶဝ်ၼႆၵေႃႈ ပေႃးၶဝ်လဵင်ႉလုၵ်ႈယၢပ်ႇၸိုင် ဢဝ်ဢင်ႇၵုလိမႃႇလသုတ်ႈၼႆႉ မုၼ်းပဝ်ႇၼမ်ႉသေ ပၼ်ၵိၼ်တႃႉ တိုၼ်းတေလဵင်ႉငၢႆႈမႃး ၵမ်းလဵဝ်ဢမ်ႇႁၢင်ႉယဝ်ႉ။ ၼမ်ႉတွၼ်းၽွၼ်းလီမၼ်း ဢင်ႇၵုလိမႃႇလသုတ်ႈၼႆႉ ပေႃးႁဝ်းၵႆႉႁေႃး ၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ၵေႃႈၼႆၸိုင် ဢၼ်ပဵၼ်ၼၢင်းယိင်းၶဝ် ဝူဝ်းမႄႈၵႂၢႆးမႄႈၶဝ် တေၵႂႃႇတူဝ်မႄႈတင်းၼမ်ၸိူဝ်းၼၼ်ႉ လႆႈလဵင်ႉလုၵ်ႈမႃး ငၢႆႈလူမ်ၸႂ်ၽႂ်မၼ်းသေ ဢမ်ႇမီးတၢင်းယၢပ်ႇၽိုတ်ႇၶၢၼ်ၸႂ်သင် ဝႃႈၼႆယဝ်ႉ။ တီႈဝၢၼ်ႈၼွၵ်ႈၸွၵ်ႉထိူၼ်ႇ တီႈဢၼ်ဢမ်ႇမီးႁူင်းယႃမႄႈလုၵ်ႈဢွၼ်ႇၼၼ်ႉ လီၵႆႉလွတ်ႈၵႆႉႁေႃးတႄႉတႄႉယဝ်ႉ။ ပလိၵ်ႈလူင် ဢင်ႇၵုလိမႃႇလသုတ်ႈတႃႇ ပႃႇလိၸဝ်ႈ။ ပရိတ္တံ ယံ ပဏန္တဿ နိသိဏ္ဍဌာနထေႃးဝနံ ဥဒကမ္ပိ ဝိနာသေတိ သဗ္ဗမေဝ ပရိဿယံ သတ္ထိနာ ကပ္ပဝဋ္ဌာနံ ယဉ္စ သာထေတိ တံ ခဏေ ထေရဿင်ႇၵုလိမႃႇလဿ လေႃးၵနာထေန ဘာသိတံ ကပ္ပဋ္ဌာယိံ မဟာတေၸံ ပရိတ္တံ တံ ဘဏႃႇမႁေ။ ယတောဟံ ဘဂိနိ အရိယာယ ဇာတိယာ ဇာတော နာပိဇာနာမိ သိဉ္စိဉ္စ ပါဏံ ဇီဝိတာ ပရောပေတာ တေန သဇ္ဇေန သောတိ တေ ဟောတု သောတိကပ္ပဿ။ ယတောဟံ ဘဂိနိ အရိယာယ ဇာတိယာ ဇာတော နာပိဇာနာမိ သိဉ္စိဉ္စ ပါဏံ ဇီဝိတာ ပရောပေတာ တေန သဇ္ဇေန သောတိ တေ ဟောတု သောတိကပ္ပဿ။ ယတောဟံ ဘဂိနိ အရိယာယ ဇာတိယာ ဇာတော နာပိဇာနာမိ သိဉ္စိဉ္စ ပါဏံ ဇီဝိတာ ပရောပေတာ တေန သဇ္ဇေန သောတိ တေ ဟောတု သောတိကပ္ပဿ။ ဢင်ႇၵုလိမႃႇလသုတ်ႉတံ နိဋ္ဌိတံ။ သာဓု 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 သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်းႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ မဝ်ႇၵႃး ၸိူဝ်းၸႃႉၵဵဝ်ႇၸႃႉ ဝေႇတၢင်ႇမိူၵ်ႈတၢင်ႇလိူင်ႇ ယိူၼ်ႉၼိူဝ်ႉယိူၼ်ႉပႃ ၵိၼ်ၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉၵၼ် ၼႂ်းဝၼ်းသိၼ်ဝၼ်းၽြႃး ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ သႃႇထု ဢၼုမေႃးတၼႃႇ ၸွမ်းၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၸိူဝ်းၸႃႉလႆႈသျႄးပၼ်ပႃး ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ၽီႇၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ၶႃႈလႄႈ ပုၵ်ႈၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ မီးႁႂ်ႈပုၵ်ႈၸေႃႇၵူႈၵၢႆႇ တီႈလဵဝ်ၶႃႈ ႁူမ်ႈႁွမ်းပွင်လႆႈ တီႈလဵဝ်ၶႃႈ တီႈႁိူၼ်း မႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းႁူၺ်ႈၶႆႉ သၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလိၼ်ၵေႃႈ ယူႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ တီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၢတ်ႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇၼႆလႄႈ ၽူႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ၼမ်းၵၢမ်ႇၵဵဝ်ႇၸတႃႇဝႃႇသၼႃႇ တႃႇႁဝ်းတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ ဝႃႈႁဵတ်းဢၢင်ႈႁဵတ်းၽၢင်ၼုင်ႈၶူဝ်းလဵင်း ၼႂ်းဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ႇထဝ်ႈ ဢၼ်ၼႆႉလႄႇၵၼ်ငိူင်ႉဝႄႈ လႄႇၵၼ်ၸႂ်ႉသုင်းသွင်ႇ ၼင်ႇႁိုဝ်ဢႃႇၼႃႇဢຳၼၢတ်ႈ ဝႃႇသၼႃႇတေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃးၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး တေႁွမ်ပွင်ပိတ်ႉၸေးငိုၼ်းၶမ်းၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ဢေႃႈ လႄႇၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ်။ ၵူၺ်းၼႃႇဝႃႈ ၼမ်းၵၢမ်ႇၵဵဝ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇဝၼ်းသုၵ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃး ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလုင်းၶၢႆပဵတ်း ၶၢႆၽဵတ်ႉၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီတၢင်းလဵၼ်ႇႁႃႈ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထၢပ်ႈ တီႈပိူၼ်ႈၶၢႆလုင်းၶၢႆပဵတ်း ၶၢႆၽဵတ်ႉၶၢႆၵူၺ် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ တီႈလဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပေႃးယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢႆး မႄႈႁွင်ႈသွၼ်ၼေႃႈ တီႈမိူင်းပၢႆးၵေႃႈ ၵႂႃႇႁူမ်ႈႁွမ်းပွင်ပုၵ်ႈၸေႃႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပေႃးႁဝ်းၶႃႈယူႇတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶဝ်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း တီႈသႅင်ႇၵႃႇၽီႇၸၢင်ႉထႆး ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇလႆႈ ၸိူဝ်းၸႃႉ မိူဝ်ႈၼႆႉ တိုၵ်ႉၵႂႃႇမၢႆတွင်းဝႆႉ ဢဵၼ်ဢၼ်တီႈတေဢဝ်ဢွၵ်ႇ ၼႂ်းၽွင်းယၢမ်းလိူၼ် 7 လွင်ႈ မီးဝၼ်းၸၼေႇ ဝၼ်းသဝ် တီႈ 22 ဝၼ်းမိူဝ်ႈၽုၵ်ႈၶႃႈ လိူၼ် 7 လွင်ႈ 1 ၶမ်ႈ လႆႈလီၼႃႇၶႃႈ။ ယဝ်ႉၵေႃႈ ပေႃးတေပႂ်ႉဝၼ်းႁူဝ်ၶဝ်ႈၵေႃႈ တေပဵၼ်ဝၼ်းပုတ်ႉတႁူး ဝၼ်းပုတ်ႉ တီႈ 26 တေပဵၼ်လိူၼ် 7 လွင်ႈ 5 ၶမ်ႈ ဢၼ်ၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေပႂ်ႉထႅင်ႈပၢတ်ႈၼိုင်ႈ တီႈမၼ်းပဵၼ်ပုၼ်ႈၽွၼ်းလီၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ် 7 လွင်ႈ 7 ၶမ်ႈၼၼ်ႉၶႃႈ ၸမ်ၸမ်ၼႆႉၼေႃႈ။ ယဝ်ႉၵေႃႈ လိူၼ် 7 ပဵၼ်လိူၼ်ၵိၵ်ႈဢေႃႈ။ ပေႃးလပ်းၵေႃႈ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ တေၵႂႃႇလပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 5 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး တေပဵၼ်လိူၼ် 7 လွင်ႈ 14 ၶမ်ႈ လိူၼ် 7 တေၵႂႃႇလပ်းဝၼ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ဝတ်ႉထုငိုၼ်းလႄႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်း ဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးတၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ၼႃႇမႃႉၸိုဝ်ႈသဵင် တေမႃးၽတ်းႁေႃး မိူဝ်ႈၽုၵ်ႈမိူဝ်ႈႁိုဝ်းၶႃႈ ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းၶုၼ်ယူမ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးယူႇတၢင်းၼႂ်းဝဵင်းလမ်းပၢင်း ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ ပေႃးမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး တၢင်းရယွင်း ၸႃႉၸိူဝ်းၼႆႉၶႃႈ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉလႆႈ တီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 22 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၸဵတ်းလွင်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး တေႁဵတ်းႁႂ်ႈပီၸေးၼမ်လိူင်ၶိုၼ်ႈၵႂႃႇၼႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႈၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ဝဵင်းၵဵင်းမႆႇ ၸႄႈတွၼ်ႈၵဵင်းမႆႇ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထု ငိုၼ်းသၢင်ႈ တႃႇၼပႃႇရမီႇ ၸွမ်းၵၼ်သေလႄႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်လၵ်း သွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပွတ်းၸေႇတီႇပၢၼ်ၵဝ်ႇလႆႈတီႈ ၵျွင်းဝတ်ႉၽြႃးသိင် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၵေႃႈယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပဵၼ်ဝၼ်းမၼ်ႈဝၼ်းၵိုမ်း။ မိူဝ်ႈၽုၵ်ႈဢမ်ႇလီတႄႇၸၢၼ်း တႄႇၼႃႈႁိူၼ်းတႃယေးၶႃႈ လိူၼ်ၵိၵ်ႉၶိူဝ်းတႆးႁဝ်း ဢမ်ႇလႄႇၵၼ်ၼေႃႈ ပီႈၼွင်ႉႁဝ်းၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉ တႄႇၸႃႉႁႅၵ်ႈထႆၼႃး သွမ်ႈၼႃး တႄႇၸႃႉၵႅတ်ႇၼမ်ႉၶဝ်ႈၼႃး လွင်ႈၼႆႉငိူင်ႉဝႄႈၶႃႈ မိူဝ်ႈၽုၵ်ႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပေႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတႄႇၸႃႉဝၢၼ်ႇၵႃႈၵိၼ် ၶဝ်ႈမႂ်ႇဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇလီႁဵတ်းၶႃႈ ငိူင်ႉဝႄႈၼေႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉလႄႈ ပဵၼ်ဝၼ်းမႁႃႇသလေႃးၵ ဝႃႇၸႃႇဢမ်ႇမီးတၢင်းသႅတ်ႈၸႃႇ ဢမ်ႇလီၸႂ်ႉၼမ်ႉၵႂၢမ်း ၶိၼ်းၵၼ်ဝႆႉ ပၼ်ၵတိ မၼ်ႈၵႅၼ်ႇၵၼ်ဝႆႉ ဢမ်ႇလီႁဵတ်းၶႃႈ။ မၼ်းတေဢမ်ႇလီၼပ်ႉယမ် မၼ်းတေဢမ်ႇလီၵူဝ်းၵႂၢႆႇ ပီႈၼွင်ႉႁဝ်းၶႃႈ။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးႁဝ်းၶႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ၵပ်းသိုပ်ႇပုၵ်ႈၸေႃႇၵူဝ်းၵႂၢႆႇ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ဢေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မႃးၼႂ်းတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈတၢင်းႁိုင် ပိူင်းသႂ်ၽႃႉ တီႈသႅင်ႇၶိတ်ႉ တူၵ်းသႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီ ဝၼ်းလီဝၼ်းထုၼ်းဢေႃႈ ဝၼ်းမၼ်ႈဝၼ်းၵိုမ်းၶႃႈဢေႃႈ။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 20 ၼၢမ်ႇသထေး ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းတေၸႃႉလူင်းမိုဝ်းႁဵတ်း တေပဵၼ်မင်ႇၵလႃႇ တႃႁဝ်းတေမၢၵ်ႈမီးလီပဵၼ် ၵတ်းယဵၼ်ၶိုၼ်ႈယႂ်ႇမၼ်ႈၵိုမ်း လႆႈလီၶႃႈ ဝၼ်းထုၼ်းမိူဝ်ႈၽုၵ်ႈဢေႃႈ။ ၶႂၼ်ၽႂ်ပၢႆႈ မိူဝ်ႈၽုၵ်ႈ ႁွင်ႉၶႂၼ် ၶႂၼ်ၵေႃႈမႃး ပေႃးတႃႇၵဵဝ်ႇၸႃႉ လွင်ႈၽုၵ်ႇလွင်ႈသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်ႈ ၼႂ်းႁႆႈၼႂ်းသူၼ်ပႃႇ 16 လႅမ်ႈၼေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉလႆႈလီၶႃႈ။ တႃဝုၼ်ပုၼ်ႈၽွၼ်း ၶိင်ႇတီႈတေတေႃႉ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈၵၢင်ဝၼ်း တဵင်ႈ 12 ၼၢႆႇ တေႃႇပေႃးထိုင်ဝၢႆးမွင်းၶႂၢႆး ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ၸိူဝ်းၸၢတ်ႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး ၼမ်လိူင်ႇတိူင်ႇၵၢဝ်ႇလွင်ႈလႂ် သၼ်ႇတၵၢင်ႇၸႂ် ဢလူဝ်ႇၽႂ်မၼ်း ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီ ၽွၼ်းလီတီႈလႆႈယွၼ်းသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ႁႂ်ႈလႆႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ဢုၵ်ႉၸႃႇပိၵ်ႉၸေး တဵမ်ထူၼ်ႈၸေး ၸုင်ၼမ်ၵိုၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ Sabbabuddhānubhāvena sadā sukhī bhavantu te. Bhavatu sabbamaṅgalaṃ rakkhantu sabbadevatā, sabbadhammānubhāvena sadā sukhī bhavantu te. Bhavatu sabbamaṅgalaṃ rakkhantu sabbadevatā, sabbasaṅghānubhāvena sadā sukhī bhavantu te.